မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 1 2020 ၼႆႉၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပီမႂ်ႇထဝ်ႈလွၵ်ႇၼႆႉၼေႃႈ ၵေႃႈ ဝၼ်းထီႉ 3 လိူၼ်ထီႉ 1 2020 2020 ၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၵေႃႈၶၢဝ်းယၢမ်း 10 မူင်း ၼႂ်းၸိုင်ႈထႆးၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပုၵ်းတႆးတိုၼ်ႇၼႆႉၼေႃႈ ၵေႃႈၶႂ်ႈမႃးပုၵ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ။ ပီၵဝ်ႇပူၼ်ႉၵႂႃႇ ပီမႂ်ႇ 2020 ၵေႃႈထိုင်မႃးၼႆႉၼေႃႈ။ ဢၼ်လႂ်တီႈ ဢၼ်ၵဝ်ႇၵဝ်ႇၼႆႉၵေႃႈ ႁဝ်းၶႃႈလိုမ်းမၼ်းၵႂႃႇပႅတ်ႈသေၼႆႉ ႁဝ်းၶႃႈမႃးဢွၼ်ၵၼ်ႁဵတ်းသၢင်ႈၵႂႃႇထႅင်ႈ လွင်ႈမႂ်ႇမႂ်ႇၼႆႉၼေႃႈ။ လွင်ႈၵဝ်ႇ လွင်ႈဢမ်ႇလီဢမ်ႇငၢမ်းၼႆႉၵေႃႈ ပွႆႇၵႂႃႇၸွမ်းပီၵဝ်ႇပႅတ်ႈမူတ်းမူတ်းသေၼႆႉၼေႃႈ။ ပီႈၼွင်ႉတႆးၶႃႈ မႃးတင်ႈတူဝ်ၵၼ်မႂ်ႇၼႆႉၼေႃႈ ၵေႃႈပဵၼ်ၵူၼ်းမႂ်ႇၼႆႉၼေႃႈ တူဝ်မႂ်ႇၸႂ်မႂ်ႇ ႁဵတ်းသင်တီႈမၼ်းမႂ်ႇမႂ်ႇၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ၶတ်းၸႂ် ႁင်းၽႂ်ႁင်းမၼ်းၼႆႉၼေႃႈ ၵူႈၵေႃႉၵူႈၵူၼ်း ဝႃႈပီႈၼွင်ႉတႆးၶႃႈ ယူႇဝႆႉမိူင်းလႂ်ၼႆႉၼေႃႈ ပေႃးပဵၼ်ပီႈၼွင်ႉတႆးၵေႃႈ လူဝ်ႇႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉ ၵေႃႈပဵၼ်ၶၢဝ်ႇ ပေႃႈမႄႈၵူၼ်းမိူင်းၼႆႉၼေႃႈ မီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ်ၼႆႉၼေႃႈ ဢဝ်ငိုၼ်းတွင်းလႄႈ ၶူဝ်းၶွင်ၸႂ်ႉတိုဝ်းၼႆႉၼေႃႈ ၸွႆႈထႅမ်ပၼ် ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ တီႈၼႂ်းၸိုင်ႈတႆးပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇၶၢဝ်ႇၵႂႃႇၸွမ်းၵၼ်။ ပေႃႈမႄႈၵူၼ်းမိူင်းၼႆႉၼေႃႈ ၸွႆႈထႅမ်ၶူဝ်းၶွင်ၸႂ်ႉတိုဝ်းလႄႈ တူဝ်ငိုၼ်းၼႆႉ တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ၸွမ်းၼင်ႇ တၢင်းယိူင်းဢၢၼ်း ၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ၸုမ်းမွၵ်ႇၵွၼ်တႆး ၸုမ်းတုမ်ႇၵွၼ်းၶမ်း ၸုမ်းၼၢႆးၼုမ်ႇ လၢႆလၢႆပွၵ်ႉ တီႈထုင်ႉမဝ်းၼႆႉၼေႃႈ မီးၼၼ်ႉသေ ဢဝ်ၶူဝ်းၶွင်ၸႂ်ႉသွႆ ဢိၵ်ႇတင်းတူဝ်ငိုၼ်း ၸွႆႈထႅမ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ဢၼ်တူင်ႉၼိုင် ၼႂ်းၼႃႈတီႈၸိုင်ႈတႆးပွတ်းႁွင်ႇ ဝႃႈၼႆၼႆႉၼေႃႈ။ မိူဝ်ႈဝၼ်းထီႉ 2 လိူၼ်ထီႉ 1 2020 ပူၼ်ႉမႃးၼၼ်ႉၼႆႉၼေႃႈ ၽူႈမီးၼမ်ႉၸႂ်သေတၼႃႇ ၸုမ်းတုမ်ႇၵွၼ်းၶမ်းလႄႈ ၸုမ်းၼၢႆးၼုမ်ႇပွၵ်ႉၼိူဝ်ၼႆႉၼေႃႈ ၸွႆႈထႅမ် မၢၵ်ႇၶူဝ်ဢုၼ်ႇၼႆႉၼေႃႈ 200 လုၵ်ႈ တူၵ်းမႅၼ်ႈသၢင်ႈငိုၼ်းၶႄႇ 2400 ယွၼ်ႇ။ ၸုမ်းၼၢႆးၼုမ်ႇပွၵ်ႉႁွင်ႇၼႆႉၼေႃႈ ၸွႆႈထႅမ်တူဝ်ငိုၼ်းမၢၼ်ႈ 35000 ပျႃးၼႆႉၼေႃႈ။ ၸုမ်းမွၵ်ႇၵွၼ်းတႆး ၸၢႆးၵၢၼ်ၶမ်း ၼၢင်းမႆၶမ်း ဢိူင်ႇၼွင်တဝ်း ၸွႆႈထႅမ်ငိုၼ်းၶႄႇ 1500 ယွၼ်ႇၼေႃႈ။ ၸၢႆးဢႃးဝူၺ်ႇ ၼၢင်းၶမ်းဢွင်ႇ ယူႇမိူင်းတႃႈလီၼႆႉၼေႃႈ မိူင်းၶႄႇ ၸွႆႈထႅမ်ပၼ်ငိုၼ်းၶႄႇ 150 ယွၼ်ႇၼႆႉၼေႃႈ။ ၸၢႆးဢၢႆႈၵွၼ်းၼႆႉၼေႃႈ ၼၢင်းၶမ်းဢွင်ႇ ၸွႆႈထႅမ်ပၼ်ငိုၼ်းၶႄႇ 50 ယွၼ်ႇ။ ၸၢႆးယီႇဢွင်ႇ ၼၢင်းၶမ်းသိုဝ်ႇ ၸွႆႈထႅမ်ငိုၼ်းၶႄႇ 100 ယွၼ်ႇၼႆႉၼေႃႈ။ ၸၢႆးသၢၼ် ၼၢင်းၶမ်းလိုၼ်း 50 ယွၼ်ႇၼႆႉၼေႃႈ။ ဢိၵ်ႇတင်း ၼၢင်းလႃႉၵီႇ ဝဵင်းၵူတ်ႉၶၢႆ ၸွႆႈထႅမ်ပၼ်ငိုၼ်းမၢၼ်ႈတႃႇ 300000 ပျႃးၼႆႉၼေႃႈ။ ၸွႆႈထႅမ်ပၼ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ SSA တီႈဢၼ်တူင်ႉၼိုင် ယူႇသဝ်းဝႆႉတီႈၼႂ်း မိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႆႉၼေႃႈ မိူင်းတႆးၶႃႈ မိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ဢၼ်ၼႆႉၶႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ ယိၼ်းလီၸွႆႈထႅမ်ၼႆႉၼေႃႈ ပၼ်တပ်ႉသိုၵ်းၸိုင်ႈတႆးၶႃႈ တီႈဢၼ်ႁဵတ်းၽွၼ်းလီပၼ် ပေႃႈမႄႈၵူၼ်းမိူင်း ၵူၼ်းမိူင်းၵေႃႈ ႁၼ်လီၸွမ်းၼႆႉၼေႃႈ ယိၼ်းလီၵမ်ႉထႅမ် ဢမ်ႇဝႃႈတေပဵၼ် ၶွင်ၵိၼ်ၶွင်ၸႂ်ႉလႄႈ ငိုၼ်းတွင်းၼႆႉၼေႃႈ ဢၼ်ၼႆႉၶႃႈ မိူၼ်ၸိူင်ႉၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇဝႃႈဝႆႉၼႆႉ ႁဝ်းၶႃႈ ႁဵတ်းလီၵေႃႈလႆႈလီၼႆႉၼေႃႈ ႁဵတ်းႁၢႆႉၵေႃႈလႆႈႁၢႆႉ ပဵၼ်ဝႆႉၸိူင်ႉၼႆၼႆႉၼေႃႈ။ ၵူၼ်းႁဝ်းၶႃႈၵေႃႈမိူၼ်ၵၼ်ၼႆႉၼေႃႈ ႁဝ်းၶႃႈႁဵတ်းလီၼႆႉၵေႃႈ ဢမ်ႇလႆႈလီဝၼ်းၼႆႉၵေႃႈ တေလႆႈလီဝၼ်းၼႃႈယူႇၶႃႈၼႆႉၼေႃႈ။ ပီႈၼွင်ႉၽူႈပၼ်ႁႅင်းႁဝ်း ၵူႈၵေႃႉၵူႈၵူၼ်းၼႆႉၼေႃႈ ႁဝ်းၶႃႈႁဵတ်းၵၢၼ်လီၼႆႉ မၼ်းလီသေပိူၼ်ႈၼႆႉၼေႃႈ။ ဢေႃႈၶႃႈ ပေႃးၶႃႈမႃးတူၺ်းၼႆႉၼေႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉၼႆႉ တပ်ႉသိုၵ်းၸိုင်ႈတႆးၶႃႈၵေႃႈ မီးဝႆႉယူႇသၢမ်ၸုမ်းၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ၊ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၼႆႉၼေႃႈ၊ ၶူဝ်းၶဵဝ်ၼႆႉၼေႃႈ လႄႈ တပ်ႉသိုၵ်းမိူင်းလႃး NDAA ၼႆႉၼေႃႈ။ မီးဝႆႉယူႇသၢမ်မူႇ ယဝ်ႉၵေႃႈ သၢမ်ၸုမ်းႁႃႉ ပီႈၼွင်ႉၽူႈပၼ်ႁႅင်း။ ၵမ်းၼႆႉ ပေႃးၶႃႈတေမႃးတူၺ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈပွတ်းႁွင်ႇလႄႈပွတ်းၸၢၼ်းၼႆႉၼေႃႈ တီႈဢၼ်ၵႆႉၵမ်ႉထႅမ်ပၼ်ႁႅင်းၵေႃႈ ၼမ်လိူဝ်သေပိူၼ်ႈၵေႃႈ တေပဵၼ် တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးၼႆႉ တီႈဢၼ်ၸွမ်သိုၵ်းလူင်ယွတ်ႈသိုၵ်း ဢွၼ်ႁူဝ်ဝႆႉၼႆႉၼေႃႈ။ ဢၼ်ၼႆႉၶႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ၵေႃႈလႆႈႁပ်ႉတၢင်းၸွႆႈထႅမ်ၼႆႉၼေႃႈ တီႈပေႃႈမႄႈပီႈၼွင်ႉၵူၼ်းမိူင်း ၵေႃႈၼမ်တႄႉတႄႉၼႆႉၼေႃႈ။ ဢၼ်ၼႆႉၶႃႈ ၶႂ်ႈႁႂ်ႈပီႈၼွင်ႉတႆးၶႃႈ ထတ်းသၢင်ဢဝ်ၵူၺ်းၼႆႉၼေႃႈဝႃႈ တပ်ႉသိုၵ်းၸိုင်ႈတႆးၶႃႈ သၢမ်မူႇသၢမ်ၸုမ်းၼႆႉၼႆႉ ၸုမ်းလႂ်ႁဵတ်းပၼ်ၽွၼ်းလီ ပေႃႈမႄႈၵူၼ်းမိူင်း ပေႃႈမႄႈၵူၼ်းမိူင်းၵေႃႈ တေၵမ်ႉထႅမ်ပၼ်ၼႆႉၼေႃႈ။ ပဵၼ်ဝႆႉၸိူင်ႉၼႆၶႃႈ။ ဢေႃႈၶႃႈ ဢမ်ႇဝႃႈၸုမ်းလႂ်ၼႆၵေႃႈ ပဵၼ်တပ်ႉသိုၵ်းၸိုင်ႈတႆးၶႃႈမိူၼ်ၵၼ်ၼႆႉၼေႃႈ လူဝ်ႇလႆႈမေႃႁၵ်ႉၵၼ်ၶႃႈ။ ႁဝ်းၶႃႈပဵၼ်တႆး ယူႇၼိူဝ်ၽႅၼ်ႇလိၼ်ၸိုင်ႈတႆးၼႆၵေႃႈ လူဝ်ႇလႆႈႁၵ်ႉ ၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ။ သင်ဝႃႈႁဝ်းၶႃႈဢမ်ႇႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆၵေႃႈ ဝၢၼ်ႈမိူင်းႁဝ်းၶႃႈၼႆၵေႃႈ တေဢမ်ႇႁုင်ႈႁိူင်း တေဢမ်ႇၶိုၼ်ႈယႂ်ႇမႂ်ႇသုင် ၶိုတ်းတၼ်းပိူၼ်ႈၵႂႃႇလႆႈၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆၵေႃႈ တေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တွင်ႉတူဝ်တွင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်းၵၼ်ၶိုၼ်ႈမႃးၼမ်တႄႉတႄႉၼႆႉၼေႃႈ။ ၵွပ်ႈဝႃႈ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉၵေႃႈ ပဵၼ်ဝႆႉၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆး ႁဝ်းၶႃႈ လႆႈႁပ်ႉၶၢဝ်ႇသၢၼ်ဝၢၼ်ႈမိူင်းၵၼ် ၵေႃႈဝႆးတႄႉတႄႉၼႆႉၼေႃႈ။ ၵေႃႈ တေလႆႈဝႃႈ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉၼေႃႈ ၵေႃႈၶိုတ်းတၼ်း ၶိုတ်းတၼ်းမႃးလိူဝ်သေၵဝ်ႇတႄႉတႄႉၼႆႉၼေႃႈ။ ၵၢပ်ႈပၢၼ်မိူဝ်ႈၵွၼ်ႇၼၼ်ႉ တႃႇတေလႆႈႁၼ်ၶၢဝ်ႇႁၼ်ငၢဝ်းၼႆႉၵေႃႈ ဢမ်ႇငၢႆႈၶႃႈ။ ၵၢပ်ႈပၢၼ်မိူဝ်ႈၵွၼ်ႇၼႆႉၼေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ ဝႆးတႄႉတႄႉၶႃႈ။ ၶၢဝ်ႇမိူဝ်ႈၼႆႉၵေႃႈ ႁၼ်ၸွမ်းမိူဝ်ႈၼႆႉၼႆႉၼေႃႈ။ ပူၼ်ႉမိူဝ်ႈၵွၼ်ႇပူၼ်ႉမႃးၼၼ်ႉ ၶၢဝ်ႇမိူဝ်ႈၼႆႉၼႆႉၵေႃႈ တေလႆႈႁၼ်ပုၼ်ႉၶႃႈ လိူၼ်ၼႃႈပုၼ်ႉၼႆႉၼေႃႈ။ ၵွပ်ႈဝႃႈ ၵၢပ်ႈပၢၼ်မိူဝ်ႈၵွၼ်ႇလႄႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မိူၼ်ၵၼ်ၼႆႉၼေႃႈ။ ၵၢပ်ႈပၢၼ်ၶႃႈပဵၼ် ၶႃႈၸၢႆးၼုမ်ႇပဵၼ်လုၵ်ႈဢွၼ်ႇၼႆႉၼေႃႈ။ ၽွင်းၼၼ်ႉတႄႉ ၵွၼ်ႇတေလႆႈႁူႉၶၢဝ်ႇႁူႉငၢဝ်းၼႆႉ ဢမ်ႇငၢႆႈၼႆႉၼေႃႈ။ ၵွပ်ႈဝႃႈ ပိူၼ်ႈၸႂ်ႉသွင်ႇၸူတ်ႇမၢႆ သူင်ႇပၼ်ၵူၺ်းၼႆႉၼေႃႈ။ ၵၢပ်ႈပၢၼ်မိူဝ်ႈလဵဝ် ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆးၼႆႉတႄႉ လူင်းၾဵတ်ႉ လူင်းလၢႆး လူင်းယူႇထုပ်ႉၼႆႉၼေႃႈ။ ပီႈၼွင်ႉတႆးၶႃႈ ဢမ်ႇဝႃႈယူႇဝႆႉမိူင်းထႆး ဢမ်ႇဝႃႈယူႇဝႆႉမိူင်းၶႄႇ ဢမ်ႇဝႃႈယူႇဝႆႉမိူင်းၸိုင်ႈတႆး ဢမ်ႇဝႃႈယူႇဝႆႉမိူင်းဢမေႇရိၵၢၼ်ႇၼႆႉၼေႃႈ ၼႂ်းလူၵ်ႈၼႆႉ ဢမ်ႇဝႃႈယူႇတီႈလႂ်ၵေႃႈ လႆႈႁပ်ႉၶၢဝ်ႇသၢၼ်ၼႆႉၼေႃႈ ၵမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီတႄႉတႄႉၼႆႉၼေႃႈ ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆးၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶၢဝ်ႇႁူဝ်ၼိုင်ႈၼႆႉ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ဝၼ်းမိူဝ်ႈၼႆႉၼႆႉၼေႃႈ ၶၢဝ်ႇပိူၼ်ႈလူင်းဝႆႉၼိူဝ်ၾဵတ်ႉပုၵ်ႉၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈ ပဵၼ်ၶၢဝ်ႇတႄႉႁိုဝ်ၼႆႉၼေႃႈ ပဵၼ်ၶၢဝ်ႇဢၼ်ပွမ်ႁိုဝ်ၼႆႉ ႁဝ်းၶႃႈၵေႃႈ ဢမ်ႇၼႄႉၼွၼ်းၼႆႉၼေႃႈ။ တႄႇဝႃႈ ပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ ၶႃႈမႃးထွမ်ႇၶၢဝ်ႇၸွမ်းၵၼ်ၶႃႈ။ ပဵၼ်ၶၢဝ်ႇပေႃးၶႂ်ႈလီၼႆႉၼေႃႈ သင်ဝႃႈပဵၼ်လွင်ႈတႄႉၼႆႉၼေႃႈ ၵေႃႈ ယၢင်ႇမွင်ၸႂ်ၸွမ်းၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တႄႉတႄႉၼႆႉၼေႃႈ။ ဢၼ်ၼႆႉၵေႃႈ ၶႃႈဢဝ်ၶၢဝ်ႇမႃးတီႈ ၼိူဝ်ၾဵတ်ႉပုၵ်ႉၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 1 2020 ၼႆႉၼေႃႈ ၶၢဝ်းယၢမ်းၵၢင်ၼႂ် 3 မူင်းၼၼ်ႉၼႆႉၼေႃႈ လူတ်ႉၵႃး တၢင်ႇၵူၼ်းႁႅင်းၵၢၼ်ယၢၼ်မိူင်းၼႆႉၼေႃႈ မိူဝ်းႁဵတ်းဝတ်း MoU တီႈမိူင်းမၢၼ်ႈလႄႈ ၵႃးတၢင်ႇႁႅင်းၵၢၼ်ယၢၼ်မိူင်း ၵႃးမၢၼ်ႈလူင် လႆႈၽႃႇၺႃးၵႃးဢွၼ်ႇလမ်းၼိုင်ႈ တီႈမႄႈသွတ်ႇ မျႃႉဝတီႇၼႆႉၼေႃႈ။ ၵူၼ်းဢၼ်ၶီႇၵႃးမႃး ၼႂ်းၵႃးဢွၼ်ႇၼၼ်ႉၼႃႇ ပႃးလုၵ်ႈဢွၼ်ႇသွင်ၵေႃႉလႄႈ ၵူၼ်းလူင်သီႇၵေႃႉၼၼ်ႉၼႃႇ လႆႈသဵင်ႈၵၢမ်ႇၵႂႃႇမူတ်းၼႆယဝ်ႉၼႆၼေႃႈ။ ႁူမ်ႈၵၼ်တင်းမူတ်း တၢင်းႁႅင်းၵၢၼ်ယၢၼ်မိူင်းသေ ယိင်းတၢႆ 11 ၵေႃႉ ၽူႈၸၢႆးတၢႆ ၸဵတ်းၵေႃႉ ဝႃႈၼႆၼႆၼေႃႈ။ ဢၼ်ၼႆႉၵေႃႈ ၵူၺ်းမိူၼ်ၸွမ်းၼင်ႇၼႂ်းၶၢဝ်ႇၼႆႉ ပဵၼ်လွင်ႈတႄႉၼႆၼေႃႈ ၵေႃႈတေမီး ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ တီႈဢၼ်လႆႈလူႉ လႆႈႁၢႆ လႆႈတၢႆၵႂႃႇ တင်းမူတ်းၵေႃႈပဵၼ် 18 ၵေႃႉၼႆၼေႃႈ။ ၵူၼ်းယိင်း 11 ၵေႃႉလႄႈ ၵူၼ်းၸၢႆး ၸဵတ်းၵေႃႉၼႆၼေႃႈ။ ဢၼ်ၼႆႉၵေႃႈ ဢဝ်ၶၢဝ်ႇမႃးတီႈၼႂ်းၾဵတ်ႉပုၵ်ႉၼႆၼေႃႈ။ သင်ဝႃႈပဵၼ်လွင်ႈတႄႉၼႆၵေႃႈ ပဵၼ်ၼၼ်ၼႆၼေႃႈ။ လီမွင်ၸႂ်ၸွမ်းပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆၼေႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆၼေႃႈ ဢွၵ်ႇၶၢဝ်းတၢင်း တီႈၼႂ်းၸိုင်ႈထႆးၼႆၼေႃႈ ဢွၵ်ႇမိူဝ်းၵႂႃႇတၢင်းမႄႈသွတ်ႇၼႆၼေႃႈ တေၶဝ်ႈမိူဝ်းတီႈမိူင်းမျႃႉဝတီႇၼႆၼေႃႈ တေမိူဝ်းႁဵတ်းဝတ်း MoU ၼႆၼေႃႈ။ ၵူၺ်းၵႃႈ လူတ်ႉတူဝ်ႈလႆႈမိူဝ်းၽႃႇၺႃးၵၼ်ၼႆၼေႃႈ တင်းၵႃးဢၼ်တီႈသူၼ်တၢင်းမႃးၼႆၼေႃႈ။ ဢၼ်ၼၼ်ႉတႄႉ တီႈၽႃႇဢၼ်ၼၼ်ႉပဵၼ်ၵႃးဢွၼ်ႇၼႆၼေႃႈ ပဵၼ်လူတ်ႉ ဝူၼ်ႉဝႃႈၼႃႇတေပဵၼ်လူတ်ႉၵဵင်းၼႆၼေႃႈ ဢမ်ႇၼၼ်ၵေႃႈ လူတ်ႉယွၼ်ႉၼႆၼေႃႈ ဢၼ်ၼႆႉၶႃႈ ၽႃႇၺႃးၵၼ်ၼႆၼေႃႈ တင်းလူတ်ႉတူဝ်ႈၼႆၼေႃႈ ႁဵတ်းႁႂ်ႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆၼေႃႈ တီႈဢၼ်ၶီႇၵႃးမိူဝ်းလႄႈ ပီႈၼွင်ႉတႆးၶႃႈ တီႈယူႇဝႆႉၼႂ်းၵႃးဢွၼ်ႇၼၼ်ႉ လမ်းၼိုင်ႈၼၼ်ႉၼႆၼေႃႈ ၵေႃႈလႆႈသဵင်ႈၵၢမ်ႇၵႂႃႇၼႆၼေႃႈ။ တင်းမူတ်းၵေႃႈ 18 ၵေႃႉၶႃႈ ပီႈၼွင်ႉၽူႈပၼ်ႁႅင်း။ သင်ဝႃႈ ပဵၼ်ၶၢဝ်ႇလွင်ႈတႄႉၼႆၵေႃႈ ပဵၼ်ဢၼ်လီမွင်ၸႂ်ၸွမ်းတႄႉၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဢၼ်လႆႈသဵင်ႈၵၢမ်ႇၵႂႃႇၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈၼႆႉ တေမိူဝ်းႁဵတ်းဝတ်း MoU တီႈမျႃႉဝတီႇၼႆၼေႃႈ ၵူၺ်းၵႃႈ မိူဝ်းထိုင်တီႈမႄႈသွတ်ႇၼႆၼေႃႈ ၵေႃႈ တီႈဢၼ်ပီႈၼွင်ႉတႆးႁႅင်းၵၢၼ်ယၢၼ်မိူင်းၶႃႈ ၶီႇၵႃးမၢၼ်ႈလူင်မိူဝ်းၼႆၼေႃႈ မိူဝ်းၽႃႇၺႃးၵၼ်တင်းၵႃးဢွၼ်ႇ တီႈဢၼ်သူၼ်တၢင်းမႃးၼၼ်ႉၼႆၼေႃႈ ႁဵတ်းႁႂ်ႈ ပီႈၼွင်ႉတႆးၶႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆၼေႃႈ လႄႈပီႈၼွင်ႉတႆးၶႃႈ တီႈဢၼ်ၶီႇၵႃးဢွၼ်ႇမႃးၼၼ်ႉ ၵေႃႈလႆႈၽႃႇၺႃးၵၼ်ၼႆၼေႃႈ သေလႄႈ လႆႈလူႉတၢႆၵႂႃႇ တင်းမူတ်းမႅၼ်ႈ 18 ၵေႃႉၼႆၼေႃႈ ၵူၼ်းၸၢႆး ၸဵတ်းၵေႃႉလႄႈ ၽူႈယိင်း 11 ၵေႃႉဢႃႉ ပီႈၼွင်ႉၽူႈပၼ်ႁႅင်း။ လႄႈၵေႃႈ မွင်ၸႂ်ၸွမ်းတႄႉတႄႉၼႆၼေႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ တီႈဢၼ်မိူဝ်းႁဵတ်းဝတ်း MoU ၼႆၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆၵေႃႈ တႃႇၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႃႇ ၸင်ႇၵွႆႈမႃး ႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၶႃႈ။ ဢေႃႈၶႃႈ ဢေႃႈ ၵမ်းလိုၼ်းသုတ်းၼႆႉၼေႃႈ ၵေႃႈ ယွၼ်းသူးပၼ်ၼႆႉၼေႃႈ ပီႈၼွင်ႉတႆးၶႃႈ တီႈမႃးတိတ်းတၢမ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ႁႂ်ႈလႆႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်း။ ပီမႂ်ႇပီ 2020 ၼႆႉၵေႃႈ ႁႂ်ႈမီးတႄႉသိင်ႇမႂ်ႇမႂ်ႇမႃး ၶဝ်ႈမႃးၼႆႉၼေႃႈ သိင်ႇတီႈဢမ်ႇလီၼႆႉၵေႃႈ ႁႂ်ႈၵႂႃႇၸွမ်းပီၵဝ်ႇသဵင်ႈသဵင်ႈၼႆႉၼေႃႈ။ ပီမႂ်ႇၼႆႉၵေႃႈ ႁႂ်ႈပီႈၼွင်ႉတႆးၶႃႈ မီးတၢင်းသိူဝ်းၸႂ်ၵၼ်ၼႆႉၼေႃႈ မီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်း။ မႂ်ႇသုင်ၶႃႈ။